မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပူၼ်ႉမႃးႁူဝ်လိူၼ်ဢေႃးၵတ်ႉၼႆႉ ၽၢႆႇၽူႈမီးပုၼ်ႈၽွၼ်းႁွင်ႈမိူင်း မႃးလူင်းပိုၼ်ႉတီႈၵဵပ်းသဵၼ်ႈမၢႆ တိုၵ်းႁႆႈလွၵ်းၼႃး ဢၼ်ၺႃးၼမ်ႉထူမ်ႈၵႂႃႇ တီႈဝဵင်းမိူင်းၼၢႆး ၼႆႉၵေႃႈ တႃႇတေၵႄႈၶႆၼင်ႇႁိုဝ် ၼမ်ႉတေဢမ်ႇထူမ်ႈထႅင်ႈ။ ၵူၺ်းၵႃႈ ပီႈၼွင်ႉဝဵင်းမိူင်းၼၢႆးၶဝ်တႄႉ မႆႈၸႂ် သင်ဝႃႈၶဝ်ႁဵတ်းမိူၼ်ၵဝ်ႇၼႆ ၼမ်ႉတေထူမ်ႈထႅင်ႈၵူၺ်းၼႆၶႃႈ။ ပေႃးဝႃႈၶဝ်ႁဵတ်းပုင်ႇမိူၼ်ၼင်ႇပီပူၼ်ႉဝႃႈၸိူဝ်းၼႆႉတႄႉၵေႃႈ ၼမ်ႉၼႆႉတိုၼ်းထူမ်ႈမိူၼ်ပီၼႆႉၶႄႇၶႃႈၶႃႈ။ ၼိူဝ်ၸဝ်ႈႁႆႈၸဝ်ႈၼႃးၶဝ်ၽွင်ႈသေၼႆႉ ဢၼ်ၼႆႉ မိူဝ်ႈၽွင်းၶဝ်မႃးႁဵတ်းၼၼ်ႉၼႆႉ ႁဝ်းၶႃႈလူဝ်ႇလႆႈတူၺ်းၸွမ်းၵၼ်ၼႃႇၶႃႈၼေႃႈ။ ႁဝ်းဝႃႈ ထုၵ်ႇလီလႆႈလၢင်ႉၸိူင်ႉႁိုဝ် ၼင်ႇႁိုဝ်ၶွင်ႁဝ်းၼႆႉ ၼမ်ႉမၼ်းတေဢမ်ႇလူၼ်ႉ ပဵၼ်ႁိုဝ်ဝႃႈ ၼမ်ႉငေႃႈမၼ်းတေထူမ်ႈၸိူင်ႉၼင်ႇပီၼႆႉထႅင်ႈၼႆၶႃႈ။ ပၢၼ်လူင်ပွင်ၸိုင်ႈ ပူၼ်ႉမႃးလၢႆပၢၼ်ယဝ်ႉ ဢွၼ်ၵၼ်ဢၢင်ႈဝႃႈ ငိုၼ်းၵွၼ်ႈဢၼ်တေမႃးၸွႆႈထႅမ်ၼၼ်ႉ ဢမ်ႇပဵင်းပေႃးလႄႈ လႆႈၵိုတ်းယင်ႉၵႂႃႇ။ ယွၼ်ႉၼၼ် ၵူၼ်းမိူင်းၶဝ်ၵေႃႈ ဢမ်ႇၸၢင်ႈပိုင်ႈဢိင်မူႇလႂ်ၸုမ်းလႂ်ၼႆႉ လၢႆပီယဝ်ႉၼႆၶႃႈ။ ဢေႃႈၶႃႈ ဢၼ်မိူၼ်ၸိူင်ႉၼင်ႇ ႁဝ်းၶႃႈလႆႈဢုပ်ႇဢူဝ်းၵၼ်ၼႆႉၼႆ တင်း ထႃႇၼသၢႆယႃႇၼႆႉ မိူၼ်ၸိူင်ႉဝႃႈ ပေႃးဝႃႈၶၢဝ်းႁႅင်းမႃးၼၼ်ႉၶႃႈၼေႃႈ ၶၢဝ်းႁႅင်းမႃးၼႆႉ ၼႂ်းပၢတ်ႉၸႅတ်ႉၼႆႉ သိတ်ႉၼႅဝ်းဢူးသီးၶဝ် ၶဝ်တၢင်ႇဝႆႉယဝ်ႉၼႆၶႃႈဝႃႈ ပေႃးဝႃႈၶၢဝ်းႁႅင်းမႃးၼႆႉ ထုၵ်ႇလီလႆႈလၢင်ႉႁွင်ႈၵၼ်လႆႈ ထုၵ်ႇလီလႆႈၶုတ်းၵၼ်လႆႈၼႆၵေႃႈ ဢိင်ၼိူဝ်ပၢတ်ႉၸႅတ်ႉၶဝ်မီးယဝ်ႉ ၶဝ်တေႁဵတ်းသၢင်ႈဝႃႈၼႆၶႃႈဝႃႈၼၼ်ႉ။ ႁဵတ်းၼႆသေတႃႉၵေႃႈ မၼ်းသမ်ႉဢိင်ၼိူဝ်ပၢတ်ႉၸႅတ်ႉမၼ်းၽွင်ႈသေၼႆၵေႃႈ မိူၼ်ၸိူင်ႉဝႃႈ ပေႃးဝႃႈၸႅတ်ႉမၼ်းမူတ်းယဝ်ႉၼႆၵေႃႈ ၶဝ်ၵေႃႈၵိုတ်းၵႂႃႇၸိူင်ႉၼၼ်ၵူၺ်းဢေႃႈ။ ၼမ်ႉထူမ်ႈၼႃးပီၼႆႉ ၸဝ်ႈၼႃးၵမ်ႈၽွင်ႈ လႆႈသုမ်းတိုၼ်းလၢင်းထိုင် 17 18 သႅၼ်၊ ဢၼ်လူႉသုမ်းၵႂႃႇၼၼ်ႉ မီး 350 ဢေႇၶိူဝ်ႇ။ ယၢမ်းလဵဝ် ၸဝ်ႈၼႃးၶဝ် မႆႈၸႂ်တႃႇလူင်းတိုၼ်းလၢင်း ၽုၵ်ႇသွမ်ႈႁဵတ်းၼႃး တႃႇၵိၼ်လဵင်ႉတွင်ႉၵႂႃႇမိူဝ်းၼႃႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။